မႂ်ႇသုင်ၶႃႈ မိူဝ်ႈၼႆႉမီးငၢၼ်းတေႃႇၶႅၼ်။ ငၢၼ်းတေႃႇၶႅၼ်လွပ်ႈၼႆႉ တေမီးၸႂ်ႉၶိမ်းၼႃဢိတ်းၼိုင်ႈ။ လင်ၸၢၵ်ႇၸႂ်ႉၶိမ်းၼႃယူႇသၵ်းၽၵ်း ပရမၢၼ်းၸူဝ်ႈမူင်း ႁဝ်းၵေႃႈမႃးထၢႆႇတူၺ်းငၢၼ်း 2 ပီတီႈယဝ်ႉ။ ဢၼ်ၼႆႉတေပဵၼ်ငၢၼ်းၶွင်ၶႃႈ 2 ပီတီႈယဝ်ႉ လီလူင်းသီမၼ်းပၼ်။ ဢၼ်သဵၼ်ႈမၼ်းတႄႉ လုၵ်ႈၶႃႈမီးမႃးၸၢၵ်ႇတီႈဢိုၼ်ႇ။ လင်ၸၢၵ်ႇပႂ်ႉယႃႈသၢႆးယဝ်ႉၵေႃႈ ႁဝ်းမႃးဢွၵ်ႇပႅပ်ႇၵၼ်။ တူဝ်လၶွၼ်းၶႃႈ တီႈဢဝ်ၸႂ်ႉယူႇၵေႃႈ တေမီးၶႃႇပုၵီႇ ယဝ်ႉၵေႃႈ တွၵ်ႇမႆႉႁႄ ယဝ်ႉၵေႃႈ သတၢႆႇယီႇပုၼ်ႇထႅင်ႈဢၼ်ၼိုင်ႈ။ ပေႃးဝၢင်းပႅပ်ႇၶဝ်ႈတီႈႁူဝ်တၢင်းမၼ်းယဝ်ႉ ႁဝ်းၶိုၼ်းဝၢတ်ႈပႅၵ်ႉၵရဝ်ႇမၼ်းသႂ်ႇ။ ပႅၵ်ႉၵရဝ်ႇမၼ်းဢူဝ်ႇၶေႇယဝ်ႉၼႆၵေႃႈ လူင်းမိုဝ်းသၵ်း။ လင်ၸၢၵ်ႇသၵ်းယဝ်ႉ ပရမၢၼ်းသၵ်းၽၵ်းၼႆၵေႃႈ ႁဝ်းမႃးထၢႆႇတူၺ်းသဵၼ်ႈမၼ်းၶႃႈၼႃႇ။ ၶဵမ်မၼ်းၶႃႈ တီႈၸႂ်ႉယူႇၵေႃႈ တေမီးယူႇသွင်ပိူဝ်ႇၵူၺ်းၶႃႈ။ တီႈၶႃႈၸႂ်ႉယူႇ မီး 9RL လႄႈတင်း 5RL။ သူၼ်ႇ 5RL ၼႆႉ ၶႃႈတေမႃးသၵ်းသဵၼ်ႈၽူမ်မၼ်း။ 9RL ၵေႃႈ သၵ်းၸွမ်းယူႇၶႃႈ။ သဵၼ်ႈၽူမ်မၼ်း ယႂ်ႇလဵၵ်ႉလေႃးလႄးၵၼ်ၶႃႈၼႃႇ ယူႇတီႈႁဝ်းမေႃဝႆႉမိုဝ်း။ ၶဵမ်တီႈၶႃႈၸႂ်ႉယူႇၵေႃႈ ဢၼ်ၼႆႉ ၶွၼ်ႈၶၢင်ႈၸႂ်ႉလီၼႃႇၶႃႈ။ သင်ၸိူဝ်ႉဝႃႈ မီးၶိူင်ႈမိုဝ်းမႂ်ႇ ဢမ်ႇၼၼ်ၵေႃႈ ပိူၼ်ႈၶဝ်